မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 ပီ 2021 တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်းၼႂ်းမိူင်း လၢႆလၢႆႁူဝ်ၶေႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းတီႈၶၢဝ်ႇငၢဝ်းလွင်ႈ ၵူၼ်းမိူင်းၽၢင်ၺႃးမၢၵ်ႇ ဢၼ်သိုၵ်း TNLA ႁၢင်ႈၵၢင်ဝႆႉလႄႈ လႆႈမၢတ်ႇၸဵပ်းႁၢဝ်ႈႁႅင်း ထႅင်ႈၽၢႆႇၼိုင်ႈသမ်ႉ သိုၵ်းမၢၼ်ႈတေႃႉတၢင်ႇမၢၵ်ႇလူင် ၵႂႃႇပၼ်သိုၵ်း TNLA။ မိူဝ်ႈဝၼ်းထီႉ 15 လိူၼ်ဢေႃးၵၢတ်ႉ ပီ 2021 ယၢမ်းၵၢင်ၼႂ် 9 မူင်း 35 မိၼိတ်ႉၼၼ်ႉ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး သွင်ၵေႃႉ ၵႂႃႇၽၢင်ၺႃးမၢၵ်ႇ ဢၼ်သိုၵ်း TNLA ႁၢင်ႈၵၢင်ဝႆႉလႄႈ ႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်းၼႆယဝ်ႉ။ ၵူၼ်းမိူင်းသွင်ၵေႃႉ ဢၼ်ၽၢင်ၺႃးမၢၵ်ႇသိုၵ်း TNLA ႁၢင်ႈၵၢင်ဝႆႉသေ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းၼၼ်ႉ ပဵၼ်ၵူၼ်းဝၢၼ်ႈလွႆပဝ်ႇ ၸိုဝ်ႈႁွင်ႉ လုင်းဢွင်ႇလႃႉ ၸၢၵ်ႇမၢၵ်ႇတိူဝ်ႉၸပ်းၺႃးတီႈၶႃလူင်ၽၢႆႇၶႂႃ ဢိၵ်ႇတင်းၸၢႆးလိူၼ် ၸၢၵ်ႇမၢၵ်ႇတိူဝ်ႉၸပ်းၺႃးတီႈႁူဝ်ၶဝ်ႇၽၢႆႇသၢႆႉ ၽၢင်ၺႃးမၢၵ်ႇ ဢၼ်သိုၵ်း TNLA ႁၢင်ႈၵၢင်ဝႆႉ တီႈၽၢႆႇၸၢၼ်းဝၢၼ်ႈၼမ်ႉမၢင်း ၸႄႈဝဵင်းၵျွၵ်ႉမႄးၼႆယဝ်ႉ။ ထႅင်ႈၽၢႆႇၼိုင်ႈသမ်ႉ သိုၵ်းမၢၼ်ႈလုၵ်ႉတၢင်းမိူင်းၵုတ်ႈသေ ဢဝ်လူတ်ႉၵႃးတေႃႉတၢင်ႇမၢၵ်ႇလူင် ၵႂႃႇၶၢႆႉသႂ်ႇပၼ် ၵႃးသိုၵ်းလွႆဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇႁၼ်မႅၼ်ႈၺႃးသေ သိုၵ်းမၢၼ်ႈတင်းသိုၵ်း TNLA ဢမ်ႇပၼ်ၵူၼ်းမိူင်းၸိူဝ်းၵႂႃႇမႃးၶၢမ်ႈပူၼ်ႉ လႆႈၵိုတ်းပႂ်ႉတေႃႇၶဝ် ပေႃးၶၢႆႉတၢင်ႇမၢၵ်ႇလူင်ၶဝ်ယဝ်ႉဝႃႈၼႆ။ ၼႂ်းၸႄႈဝဵင်းမိူင်းငေႃႉ ၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼႆႉ ၸုမ်းသိုၵ်း SSPP/SSA လႄႈ TNLA ႁူမ်ႈၵၼ်ပိုတ်ႇၼႃႈသိုၵ်း တိုၵ်းယိုဝ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇထၢတ်ႇဢမ်ႇဝၢႆးလႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ လႆႈပၢႆႈၽေးပၢင်တိုၵ်း တူၵ်းၵိၼ်းၶၢၼ်ၸႂ် ၵူႈၸိူဝ်ႉၵူႈလွင်ႈယူႇယဝ်ႉ။ ၼႂ်းပၢင်တိုၵ်း ဢၼ်ၸုမ်းသိုၵ်း SSPP/SSA လႄႈ TNLA ႁူမ်ႈၵၼ်ပိုတ်ႇၼႃႈသိုၵ်း တိုၵ်းယိုဝ်း RCSS/SSA ၼၼ်ႉ မၢင်ပွၵ်ႈမၢင်ၼႂ် သိုၵ်းမၢၼ်ႈယူႇၽၢႆႇလင် SSPP/SSA TNLA ၶဝ်သေ ဢဝ်မၢၵ်ႇလူင်ယိုဝ်းသႂ်ႇ RCSS/SSA ၼႆယဝ်ႉ။ ယွၼ်ႉပိူဝ်ႈၸုမ်းသိုၵ်း SSPP လႄႈ TNLA ပိုတ်ႇၼႃႈသိုၵ်းၸူး RCSS လႄႈ ၵူၼ်းမိူင်းတိုၵ်ႉသိုပ်ႇလႆႈပၢႆႈၽေးထႅင်ႈတင်းၼမ်။ ယွၼ်ႉၸုမ်းသိုၵ်း SSPP/SSA လႄႈ TNLA ႁူမ်ႈၵၼ်ပိုတ်ႇၼႃႈသိုၵ်း တိုၵ်းယိုဝ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇထၢတ်ႇဢမ်ႇဝၢႆးလႄႈ ပေႃႈမႄႈၵူၼ်းမိူင်းၸိူဝ်းယူႇၼႂ်းၸႄႈတွၼ်ႈၵျွၵ်ႉမႄး လႆႈပၢႆႈၽေးပၢင်တိုၵ်းထႅင်ႈတင်းၼမ်ၼႆယဝ်ႉ။ ယွၼ်ႉပၢင်တိုၵ်းသေ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ လၢႆလၢႆဝၢၼ်ႈ လႆႈပွႆႇၽႃႈပႅတ်ႈႁိူၼ်းယေးၽႂ်မၼ်းသေ ဢွၼ်ၵၼ်ငိူင်ႉပၢႆႈမႃးယူႇသဝ်းတီႈ ဝၢၼ်ႈပိုၼ်ႉ ဢိူင်ႇဝၢၼ်ႈပိုၼ်ႉ ၸႄႈဝဵင်းမိူင်းငေႃႉ လႄႈ ၸလွပ်ႈဝတ်ႉၵျွင်းမုၼ်ၸဝ်ႈ ဝၢၼ်ႈႁူးသူၼ် ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄးၼႆယဝ်ႉ။ ပေႃႈမႄႈၵူၼ်းမိူင်း ဢၼ်လႆႈပၢႆႈၽေးပၢင်တိုၵ်းသေ မႃးယူႇသဝ်းဝႆႉတီႈဝၢၼ်ႈပိုၼ်ႉၼႆႉ ၼိုင်ႈ ဝၢၼ်ႈပႃႇၶႃး 38 ၵေႃႉ၊ သွင် ဝၢၼ်ႈပၢင်တွင်း 29 ၵေႃႉ၊ သၢမ် ဝၢၼ်ႈႁိူၼ်းဝူဝ်း 57 ၵေႃႉ၊ သီႇ ဝၢၼ်ႈၶိုမ်းမႂ်ႇ 59 ၵေႃႉ၊ ႁႃႈ ဝၢၼ်ႈၶိုမ်းၵဝ်ႇ 36 ၵေႃႉ၊ ႁူၵ်း ဝၢၼ်ႈၸႃႇတီႇ 10 ၵေႃႉ၊ ၸဵတ်း ဝၢၼ်ႈၵွင်းဝွင်း 109 ၵေႃႉ၊ ပႅတ်ႇ ဝၢၼ်ႈတေႃႉသၢင်ႇ 33 ၵေႃႉ၊ ၵဝ်ႈ ဝၢၼ်ႈပၢင်မၢၵ်ႇမိုဝ်း 56 ၵေႃႉ၊ 10 ဝၢၼ်ႈပၢင်ႁူႉ 48 ၵေႃႉ၊ 11 ဝၢၼ်ႈၼမ်ႉၽဵတ်ႈ 28 ၵေႃႉသေ လင်ႁိူၼ်းဢၼ်လႆႈပၢႆႈၽေး 188 လင်၊ ၸၢႆး 187 ၵေႃႉ၊ ယိင်း 299 ၵေႃႉ၊ ႁူမ်ႈတင်းသဵင်ႈ 487 ၵေႃႉ ဝႃႈၼႆ။ ပေႃႈမႄႈၵူၼ်းမိူင်း ဢၼ်လႆႈပၢႆႈၽေးပၢင်တိုၵ်းသေ မႃးယူႇသဝ်းတီႈၸလွပ်ႈဝတ်ႉၵျွင်းမုၼ်ၸဝ်ႈ ဝၢၼ်ႈႁူးသူၼ်ၼၼ်ႉ ပဵၼ်ဝၢၼ်ႈၵဵင်းၵႆႇ လင်ႁိူၼ်းဢၼ်လႆႈပၢႆႈၽေးပၢင်တိုၵ်း 63 လင်၊ ၸၢႆး 91 ၵေႃႉ၊ ယိင်း 99 ၵေႃႉ၊ ႁူမ်ႈတင်းသဵင်ႈ 185 ၵေႃႉ လႆႈဢွၼ်ၵၼ်ပၢႆႈမႃး တင်ႈတႄႇၸဵမ်မိူဝ်ႈဝၼ်းထီႉ 26 လိူၼ်ၸူႇလၢႆႇ 6 ပီ 2021 ၼၼ်ႉ ဝႃႈၼႆ။ ၵူၼ်းပၢႆႈၽေး ဢၼ်မႃးယူႇသွၼ်ႈသဝ်း တီႈၸလွပ်ႈဝတ်ႉၵျွင်းမုၼ်ၸဝ်ႈ ဝၢၼ်ႈႁူးသူၼ်ၼႆႉ ပႃးမႄႈၵိူတ်ႇလုၵ်ႈမႂ်ႇ မႄႈလုၵ်ႈဢွၼ်ႇလႅင် ဢၼ်တိုၵ်ႉဢွမ်ၽႆးလႆႈ 7 ဝၼ်း ၼိုင်ႈၵေႃႉ၊ မႄႈပႃးတွင်ႉ 5 လိူၼ်ၶိုၼ်ႈၼိူဝ် ႁႃႈၵေႃႉ၊ လုၵ်ႈဢွၼ်ႇလဵၵ်ႉ ဢႃႇယု 1 ၶူပ်ႇ 9 ၵေႃႉ လႄႈ လုၵ်ႈဢွၼ်ႇ ဢႃႇယု 5 ၶူပ်ႇ 13 ၵေႃႉ ၼႆယဝ်ႉ။ ၵွပ်ႈပိူဝ်ႈပဵၼ်ၶၢဝ်းႁိုဝ်ၶၢဝ်းၾူၼ်သေ သမ်ႉလႆႈပၢႆႈမႃးယူႇႁူမ်ႈၵၼ်ၼမ်။ ၵူၼ်းပၢႆႈၽေးၶဝ် ၸိူဝ်းဢၼ်ဢမ်ႇယူႇလီၵေႃႈမီးလႄႈ ယၢမ်းၽွင်းတေႃႈလဵဝ် လူဝ်ႇတၢင်းၸွႆႈထႅမ် ၽႃႈႁူမ်ႇ ၶူဝ်းၼွၼ်း ယႃႈယႃ လႄႈ ၶူဝ်းၶွင်ၸႂ်ႉတိုဝ်း ၶူဝ်းၶွင်ၵိၼ်ယမ်ႉ ၸိူဝ်းၼႆႉယူႇယဝ်ႉ။ ယွၼ်ႉၸုမ်းသိုၵ်းလုၵ်ႉၽိုၼ်ႉ ၼင်ႇၵၼ်ၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းသေလႄႈ ပဵၼ်ၶၢဝ်းၽုၵ်ႇသွမ်ႈ မၢၵ်ႇၶဝ်ႈတေႃႇၼမ်ႉ ၼႂ်းႁႆႈၼႂ်းသူၼ်သေတႃႉ ပေႃႈမႄႈၵူၼ်းမိူင်း ၵုမ်ႇလႆႈပၢႆႈၽေးၵူၺ်း ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႆႈ လီလီငၢမ်းငၢမ်း။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ပၼ်ႁႃၵၢၼ်မိူင်းၼႆႉ သင်ဢဝ်ၵၢၼ်သိုၵ်းသေ ၵႄႈလိတ်ႈပေႃးၼႆၸိုင် ပေႃႈမႄႈၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ယိင်ႈၶႅၼ်းတေတုၵ်းယိၼ်းၶၢၼ်ၸႂ် လႄႈ ဢၼ်ပဵၼ်ပၢင်တိုၵ်းယူႇၼႆႉၵေႃႈ RCSS ငိၼ်းၶေႃးၶူမ်မွင်ၸႂ် ၸွမ်းလွင်ႈလူႉသုမ်းၶွင်ပေႃႈမႄႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈၼႆယဝ်ႉ။ ၼႂ်းၽွင်းယၢမ်းၸိူင်ႉၼင်ႇၼႆ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 ပီ 2021 ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ပွႆးပိုတ်ႇသဝ်ႁိၼ် ပီၵွၼ်းၶမ်း ထူၼ်ႈထိုင် 50 ပီတဵမ် ၼႂ်းဝၼ်းမိူဝ်ႈၼႆႉဝႃႈၼႆ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 ပီ 2021 ၶၢဝ်းယၢမ်းတွၼ်ႈၼႂ်ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ပွႆးပိုတ်ႇသဝ်ႁိၼ် ပီၵွၼ်းၶမ်း ထူၼ်ႈထိုင် 50 ပီတဵမ်ၼႆယဝ်ႉ။ လိူဝ်သေၼၼ်ႉၵေႃႈ လႆႈႁူႉၶၢဝ်ႇၸွမ်းဝႃႈ ပၢင်ပွႆးပီၵွၼ်းၶမ်း ထူၼ်ႈထိုင် 50 ပီတဵမ်ၼႆႉ လႆႈၸတ်းႁဵတ်းၵႂႃႇတီႈဢိူင်ႇၶုမ်ပၢင် ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်းၼၼ်ႉဝႃႈၼႆ လႆႈႁူႉၸွမ်းၶၢဝ်ႇငၢဝ်းမီးၼင်ႇၼႆၶႃႈဢေႃႈ။ ၽွင်းတၢင်ၵိုၵ်းတွၼ်းဢႃႇသီႇယၼ်ႇ လႄႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢိၼ်းတီးယႃး ဢုပ်ႇဢူဝ်းၵၼ်လွင်ႈမိူင်းႁူမ်ႈတုမ်။ မိူဝ်ႈဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 7 ၶမ်ႈ ပီတႆး 2115 ၼီႈၼႆႉ ၽွင်းတၢင်ၵိုၵ်းတွၼ်းဢႃႇသီႇယၼ်ႇ ဢၼ်ပဵၼ်ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆး ဢရၢႆးဝၼ်း ယူးသွပ်ႉ လႄႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢိၼ်းတီးယႃး သၢပ်ႇလႃႇမၼ်းယမ်ႇ ၸၢႆးသၼ်ႇၵႃႇ လႆႈဢုပ်ႇၵၼ်ၵဵဝ်ႇလူၺ်ႈလွင်ႈငဝ်းလၢႆးမိူင်းႁူမ်ႈတုမ် တၢင်းဢွၼ်ႊလၢႆႊၵႂႃႇယူႇဝႃႈၼႆ။ ၸၢႆးသၼ်ႇၵႃႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢိၼ်းတီးယႃး တႅမ်ႈၼိူဝ်ထဝိတ်ႉတႃႇဝႃႈ ယူႇတီႈၽွင်းတၢင်ၵိုၵ်းတွၼ်းဢႃႇသီႇယၼ်ႇ ဢရၢႆးဝၼ်း ယူးသွပ်ႉ ယိၼ်းၸူမ်းလွင်ႈလႆႈၵပ်းသိုပ်ႇဢုပ်ႇဢူဝ်း လႅၵ်ႈလၢႆႈၶေႃႈမုၼ်း ၵဵဝ်ႇလူၺ်ႈငဝ်းလၢႆးမိူင်းႁူမ်ႈတုမ်လႄႈ ယူႇတီႈလူင်ပွင်ၸိုင်ႈဢိၼ်းတီးယႃးၵေႃႈ ႁၼ်လီၵမ်ႉထႅမ်လွင်ႈဢႃႇသီႇယၼ်ႇလႆႈဢွၼ်ႁူဝ် ၼႂ်းတွၼ်ႈမိူင်းႁူမ်ႈတုမ်ၼၼ်ႉယူႇဝႃႈၼႆ။ လွင်ႈဢၼ်ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆး ထုၵ်ႇလိူၵ်ႈပဵၼ်ၽွင်းတၢင်ၵိုၵ်းတွၼ်းဢႃႇသီႇယၼ်ႇ ၼႂ်းတွၼ်ႈပၼ်ႁႃမိူင်းႁူမ်ႈတုမ်ၼၼ်ႉၵေႃႈ ဢိၼ်းတီးယႃးႁၼ်လီၵမ်ႉထႅမ်မႃး ၸဵမ်မိူဝ်ႈတႄႇမၼ်းလႄႈ လွင်ႈတူင်ႉၼိုင်တင်းသဵင်ႈ ဢၼ်တေႁဵတ်းႁႂ်ႈမိူင်းႁူမ်ႈတုမ်ႁွတ်ႈၽႅဝ်ၶိုၼ်း ၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၼၼ်ႉၵေႃႈ ဢိၼ်းတီးယႃးတိုၼ်းႁၼ်လီၵမ်ႉထႅမ်ဝႆႉယူႇဝႃႈၼႆ။ ဢီႇရၢႆးဝၼ်း ၽွင်းတၢင်ၵိုၵ်းတွၼ်းဢႃႇသီႇယၼ်ႇၼႆႉ ဢွၼ်ၼႃႈတေမႃး မိူင်းႁူမ်ႈတုမ်လႆႈမီးလွင်ႈၵပ်းသိုပ်ႇၵပ်းသၢၼ် လူင်ပွင်ၸိုင်ႈၼႂ်းပိုၼ်ႉတီႈလႄႈ ၽူႈဢွၼ်ႁူဝ်ၵူႈမိူင်းမိူင်းၸိူဝ်းၼႆႉဝႆႉယူႇ။ ၼွၵ်ႈလိူဝ်ၼၼ်ႉ ယင်းမီးၶေႃႈတိုၵ်းသူၼ်းဢွၵ်ႇမႃးပႃးဝႃႈ ၽူႈဢၼ်တေၶဝ်ႈၵႄႈလိတ်ႈလွင်ႈမိူင်းႁူမ်ႈတုမ်ၼၼ်ႉ ဢွၼ်ၼႃႈတေၶဝ်ႈၼႂ်းမိူင်းႁူမ်ႈတုမ်ၼၼ်ႉၵေႃႈ တေလႆႈဢုပ်ႇဢူဝ်းၸွမ်းၽူႈၸိူဝ်းဢၼ်တူင်ႉတိုၼ်ႇလွင်ႈမိူင်းႁူမ်ႈတုမ်သေဢမ်ႇၵႃး မိူဝ်ႈၶဝ်ႈၼႂ်းမိူင်းႁူမ်ႈတုမ်ယဝ်ႉၵေႃႈ ၼွၵ်ႈလိူဝ်သေႁူပ်ႉထူပ်းဢုပ်ႇဢူဝ်းၸွမ်းၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈဝၢၼ်ႈမိူင်းယဝ်ႉ လူဝ်ႇလႆႈႁူပ်ႉပႃး ဢွင်ႇသၢၼ်းသူႉၵျီႇလႄႈ ၽူႈၸိူဝ်းၵဵဝ်ႇၶွင်ႈတင်းသဵင်ႈယူႇဝႃႈၼႆ။ လိုၼ်းသုတ်းၼႆႉ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းသေ သင်ဝႃႈၶႃႈသိုပ်ႇလူဢၢၼ်ႇၵႂႃႇလႄႈ မီးတီႈၽိတ်းပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းဢၼ်တေဢွၵ်ႇမႃး ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉ ယူႇထုပ်ႉ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။